မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ လႆႈၵႂႃႇၶိုၼ်ႈႁိူၼ်းမႂ်ႇ ဢၼ်ပဵၼ်ပီႈၼွင်ႉႁဝ်း ၸၢဝ်းၶိူဝ်းၼႂ်းမိူင်းတႆးႁဝ်း ၵူၺ်းၵႃႈဢမ်ႇၸႂ်ႈတႆး ၶဝ်ၸဝ်ႈ လုၵ်ႉတၢင်းမိူင်းယူႇၼၢၼ်ႇၼႃႇ လုၵ်ႉတၢင်းမိူင်းယူႇၼၢၼ်ႇ ယဝ်ႉၵေႃႈ ၶဝ်ၸဝ်ႈလုၵ်ႉမိူင်းယူႇၼၢၼ်ႇမႃး မႃးသိုဝ်ႉႁိူၼ်းတီႈၵဵင်းမႆႇ မႃးသိုဝ်ႉႁိူၼ်းတီႈမိူင်းထႆး ၵေႃႈ တိုၵ်ႉႁွတ်ႈမႃးႁိူၼ်းတေႃႈလဵဝ်ၼႆႉၶႃႈ။ လႆႈဢုပ်ႇၵၼ်ၼႃႇ ၵိၼ်ၶဝ်ႈၵိၼ်ၼမ်ႉ ၵိၼ်တၢင်းၵိၼ်ႁူမ်ႈၵၼ် ႁႂ်ႈလႆႈဢုပ်ႇၵၼ်။ ၶဝ်ၸဝ်ႈဢုပ်ႇဝႃႈ ၵူၼ်းၼႂ်းၵမ်ႇၽႃႇၼႆႉ မီးသွင်ၶိူဝ်းၼႃႇ။ ၵူၼ်းသွင်ၶိူဝ်းၼႆႉ လီလေႉလႃႇၼႃႇ လီလေႉလႃႇတူၺ်း လီလဵပ်ႈႁဵၼ်းတူၺ်း ၶဝ်မီးပၵ်းပိူင်လီ ၶဝ်မီးၽိင်ႈငႄႈလီ ၶဝ်မီးထုင်းၸၢမ်ႇဢၼ်လီ ၵိုၵ်းၵပ်းၸပ်းႁူဝ်ၸႂ်လီငၢမ်းၶဝ် ၵူႈၵေႃႉၵူႈၵူၼ်းၼႃႇ။ ဢၼ်ၼႆႉလီဢၢမ်းၵျႃႉၼႆၶႃႈဝႃႈ။ မိူဝ်ႈလႆႈယိၼ်းၵႂၢမ်းတိူဝ်ႉဢူၵ်းတိူဝ်ႉၸႂ် ၵေႃႈမႃးတွင်ႈဢူၵ်းတွင်ႈၸႂ် ၸႂ်ထိုင်ပီႈၼွင်ႉတႆးႁဝ်း ၸႂ်ထိုင်ၸိူဝ်ႉၶိူဝ်းႁဝ်း ၸႂ်ထိုင်ၸိူဝ်ႉၸၢတ်ႈၸဝ်ႈၵဝ်ႇ ၵေႃႈၼႅတ်ႈဢဝ်မႃးလၢတ်ႈၶိုၼ်းၵမ်းလဵဝ် ၵူဝ်လိုမ်းၵႂႃႇ ၵူဝ်ၵႂၢမ်းသွင်ၶေႃႈၼႆႉလိုမ်းၵႂႃႇလႄႈ ဢဝ်မႃးလၢတ်ႈထိုင်ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း။ မၼ်းပဵၼ်ၵႂၢမ်းလီ မၼ်းပဵၼ်ၶၢဝ်ႇလီ ၶၢဝ်ႇလီ ၵႂၢမ်းလီ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်း တေၶိုၼ်ႈယႂ်ႇမႂ်ႇသုင်။ ၵမ်းၵၼ်ၼႃႇ။ ၵၼ်တေႃႇၶႃႈၼေႃႈ။ လူမ်းမႃး လူမ်းပတ်ႉၽတ်ႉတူၼႃႇ။ ၵေႃႈ ၵႂၢမ်းသွင်ၶေႃႈ ဢၼ်တီႈပိူၼ်ႈမီးၼႂ်းၸိူဝ်ႉၶိူဝ်းပိူၼ်ႈၼၼ်ႉ ၼႂ်းၸိူဝ်ႉၶိူဝ်းတႆးႁဝ်း ဢမ်ႇမီးႁႃႉ ၼႆတႄႉ ဢမ်ႇၸႂ်ႈၶႃႈ မီးယူႇ။ ၵူၺ်းၵႃႈ ပီႈၼွင်ႉၸိူဝ်ႉၶိူဝ်းတႆးႁဝ်း ထုၵ်ႇၺႃးပိူၼ်ႈၶီႇၼဵၵ်းတဵၵ်းတဵင်မႃး ပီယၢဝ်းၶၢဝ်းႁိုင် ၽွင်းယၢမ်းႁဵၼ်းပိင်ႇၺႃႇ ၽွင်းယၢမ်းႁႃတၢင်းႁူႉ ႁဝ်းၵေႃႈဢမ်ႇလႆႈႁဵၼ်း ႁဝ်းၵေႃႈဢမ်ႇလႆႈႁႃ ႁဝ်းၵူၺ်းယႂ်ႇမႃး ၵမ်ႈၼမ်ၼမ်ၼႆႉ ယႂ်ႇမႃးၸွမ်းၵၢၼ်ၸွမ်းငၢၼ်း ၼႃႈၵၢၼ်ႁဝ်းသမ်ႉ ႁဵတ်းသူၼ် ႁဵတ်းႁႆႈ ႁဵတ်းၼႃး လဵင်ႉဝူဝ်း လဵင်ႉၵႂၢႆး ႁဵတ်းၼႆ ႁႂ်ႈလဵင်ႉတွင်ႉယႂ်ႇမႃး။ ၵွပ်ႈပိူဝ်ႈဝႃႈ လီယူႇ ဢၼ်ႁဝ်းၶႃႈယႂ်ႇမႃးၸိူင်ႉၼႆၵေႃႈ လီၽႂ်လီမၼ်း ၵျႃႉယူႇ ၵျႃႉၽႂ်ၵျႃႉမၼ်း လၵ်းယူႇ လၵ်းၽႂ်လၵ်းမၼ်း လႅတ်းယူႇ လႅတ်းၽႂ်လႅတ်းမၼ်း ႁူႉယူႇ ႁူႉၽႂ်ႁူႉမၼ်း ဢိူင်ႇၽႂ်ဢိူင်ႇမၼ်း ဝၢၼ်ႈၽႂ်ဝၢၼ်ႈမၼ်း ပွတ်းတွၼ်ႈလႂ် ပွတ်းတွၼ်ႈၼၼ်ႉၵေႃႈ ႁူႉယူႇ လီယူႇ။ ၵၢၼ်ပူၵ်းပွင် လွင်ႈၶိုၼ်ႈယႂ်ႇၵေႃႈ မီးႁင်းၽႂ်ႁင်းမၼ်းယူႇ၊ လွင်ႈလၵ်းလႅမ်ၵေႃႈ မီးႁင်းၽႂ်ႁင်းမၼ်းယူႇ၊ လွင်ႈၽိင်ႈငႄႈဢၼ်လီၵေႃႈ မီးႁင်းၽႂ်ႁင်းမၼ်းယူႇ။ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ပူႇႁဵတ်းမႃး ယႃႈႁဵတ်းဝႆႉ၊ ပူႇႁဝ်း လုင်းႁဝ်း ပေႃႈထဝ်ႈႁဝ်း ၶဝ်ႁဵတ်းဝႆႉ။ ယႃႈႁဝ်း ဢၼ်ဝႃႈၵေႃႈ မႄႈထဝ်ႈႁဝ်းၼႃႇ မႄႈပႃႈႁဝ်း မႄႈတႃႁဝ်း မႄႈထဝ်ႈႁဝ်း ၸိူဝ်းၼၼ်ႉႁဵတ်းဝႆႉ။ ပေႃးပဵၼ်ပိင်ႇၺႃႇ ၽိင်ႈငႄႈၽိင်ႈထုင်းၼႆႉ မၼ်းၵေႃႈမီးယူႇ ၵူႈၶိူဝ်းၼႃႇ၊ ဢမ်ႇဝႃႈၶိူဝ်းလႂ် ၶိူဝ်းပိူၼ်ႈၵေႃႈမီး ၶိူဝ်းႁဝ်းၵေႃႈမီးယူႇ။ ၵူၺ်းၵႃႈ ၶိူဝ်းႁဝ်းသမ်ႉ ၵွပ်ႈပိူဝ်ႈဝႃႈ ၶၢတ်ႇလွင်ႈလဵပ်ႈႁဵၼ်း ၶၢတ်ႇလွင်ႈၶိုၼ်ႈယႂ်ႇမႂ်ႇသုင် လႄႈ မိူဝ်ႈလဵဝ်ၼႆႉသမ်ႉ ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ယဝ်ႉ ၶႂ်ႈႁႂ်ႈဢဝ်ၵႂၢမ်းသွင်ၶေႃႈၼႆႉမႃးတွၼ်ႈပၼ်။ ပေႃးတေဝႃႈ သိုဝ်ႉပပ်ႉလိၵ်ႈဢၢၼ်ႇၼႄႇၼႆၵေႃႈ မၢင်ၵေႃႉၵေႃႈမေႃလိၵ်ႈတႆး မၢင်ၵေႃႉၵေႃႈမေႃလိၵ်ႈတႆး ဢမ်ႇဢၢၼ်ႇ ဢမ်ႇပေႃးဢဝ် ၸႂ်ၸပ်းၸႂ်ပႅၼ်ႇ ဢမ်ႇဢၢၼ်ႇ။ မၢင်ၵေႃႉၵေႃႈ ၸႂ်ၸပ်းယူႇ ၶႂ်ႈဢၢၼ်ႇယူႇ ၵူၺ်းၵႃႈ ဢၶိင်ႇဢၢၼ်ႇ ၶၢဝ်းယၢမ်းဢၢၼ်ႇ ၽွင်းယၢမ်းတၼ်း မၼ်းမီး ၵေႃႈဢမ်ႇလႆႈဢၢၼ်ႇ။ လိၵ်ႈဢၼ်မီးတၢင်းႁူႉၵေႃႈ မီးတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈ ပေႃးၽႂ်ပွင်ပဵၼ်လႆႈၼႆ ဢဝ်ဢွၵ်ႇမႃးလၢတ်ႈၼႂ်းဝီႇတီႇဢူဝ်ႇၼႆႉ။ ပေႃးမႃးလၢတ်ႈၼႂ်းဝီႇတီႇဢူဝ်ႇၼႆႉတႄႉ ထွမ်ႇငၢႆႈၵမ်းလဵဝ်ၼႃႇ ထွမ်ႇငၢႆႈၵမ်းလဵဝ်။ ဢၢၼ်ႇၵေႃႈဢမ်ႇလႆႈဢၢၼ်ႇ ပပ်ႉၵေႃႈဢမ်ႇလႆႈသိုဝ်ႉ ၶၢဝ်းယၢမ်းၵေႃႈဢမ်ႇလႆႈသဵင်ႈ။ တၢင်းၽုၺ်ႇဝႆႉ တၢင်းႁဵတ်းၵၢၼ် ထွမ်ႇၵႂႃႇႁဵတ်းၼႆၵေႃႈ လႆႈႁူႉ လႆႈထွမ်ႇ လႆႈယိၼ်း မိူၼ်ၼင်ႇႁဝ်းၶိုၼ်ႈႁူင်းႁဵၼ်းၶႃႈဢႃႈ။ ၵူၼ်းမိူင်းထႆး ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းၸိူင်ႉၼႆၶႃႈ။ ထႆးၶဝ်ၶိုၼ်ႈယႂ်ႇမႂ်ႇသုင်ၼႆႉ ပီႈၼွင်ႉထႆးၼႆႉ ၶိုၼ်ႈယႂ်ႇမႂ်ႇသုင် ပေႃးပဵၼ်တႅၵ်ႈၵၼ်တင်းတႆးၼႆၼႆႉ တႆးႁဝ်းၼႆႉ ပဵၼ်ၼမ်ႉၵႄးၼႃႇ ၼမ်ႉၵႄး ၼမ်ႉပွၼ် ၼမ်ႉတဵင်း ၼမ်ႉပၢင် ၼမ်ႉမၢဝ်း ၼမ်ႉတူႈ ၼမ်ႉၶူင်း ပဵၼ်ၼမ်ႉဢွၼ်ႇ။ ထႆးၶဝ်သမ်ႉမိူၼ်ႁိုဝ်ၼႃႇ ထႆးၶဝ်ၼႆႉ ၵႂၢင်ႈမိူၼ်ၼမ်ႉပၢင်ႇလၢႆႇ ၵႂၢင်ႈမိူၼ်ၼမ်ႉပၢင်ႇလၢႆႇ ထႆးၶဝ်ၼႆႉ။ တၢင်းႁူႉၵူႈပၢႆး ၵူႈပၢႆးၼႆႉ ၶဝ်ဢဝ်မႃးလၢတ်ႈ ၶဝ်လၢတ်ႈၼႂ်းဝီႇတီႇဢူဝ်ႇ ၸိူင်ႉႁဝ်းၶႃႈလၢတ်ႈၼႆႉ ၽႂ်ၶႂ်ႈထွမ်ႇၵေႃႈထွမ်ႇ ဢမ်ႇထွမ်ႇၵေႃႈဢမ်ႇပဵၼ်သင်၊ ၽႂ်တၼ်းထွမ်ႇၵေႃႈထွမ်ႇ ၽႂ်ဢမ်ႇထွမ်ႇၵေႃႈဢမ်ႇပဵၼ်သင်။ ပေႃးၽႂ်ၶႂ်ႈထွမ်ႇၵေႃႈ မီးၵူႈမဵဝ်း ၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈၶဝ်ႈၵႂႃႇ ဢၼ်ႁဝ်းၶႂ်ႈႁူႉၼၼ်ႉ တေလႆႈႁူႉၵူႈမဵဝ်းၼႃႇ တေလႆႈႁူႉၵူႈမဵဝ်း။ တၢင်းႁူႉၼၼ်ႉ မၼ်းမီးၼႂ်းယူႇထုပ်ႉ။ ႁဝ်းလူဝ်ႇႁူႉၵႂၢမ်းထႆး ႁဝ်းလူဝ်ႇပွင်ႇၸႂ် ပွင်ႇၸႅင်ႈလႅင်းၸႂ်ၵႂၢမ်းထႆး။ ပေႃးႁဝ်းႁူႉမေႃလီယဝ်ႉၼႆ ၶဝ်ႈၵႂႃႇၼႂ်းယူႇထုပ်ႉ တႅမ်ႈၶဝ်ႈၵႂႃႇ ဢၼ်ႁဝ်းၶႂ်ႈႁူႉၼၼ်ႉ လွင်ႈသင် လၢႆးႁဵတ်းဢီႈသင်ၼႆၵေႃႈ မၼ်းမီးဝႆႉၶႃႈ။ ဢၼ်ပီႈၼွင်ႉၸၢဝ်းၶိူဝ်းပိူၼ်ႈၶိုၼ်ႈယႂ်ႇ ပိူၼ်ႈႁွင်ႉဝႃႈ တႆးယူႇၼၢၼ်ႇ၊ တႆးယူႇၼၢၼ်ႇၶဝ် ပၢႆးမၢၵ်ႈမီးပိူၼ်ႈလီ ပိူၼ်ႈမႃးသိုဝ်ႉႁိူၼ်းတီႈမိူင်းထႆး မႃးသိုဝ်ႉတီႈၵဵင်းမႆႇ ယဝ်ႉၵေႃႈမႃးၽိတ်ႈမွၵ်ႇဢၵူဝ်း ႁႂ်ႈလုင်းသြႃႇၶူးမိူင်းလီ လႆႈၵႂႃႇႁူမ်ႈၶိုၼ်ႈႁိူၼ်းမႂ်ႇၼႆ။ ပိူၼ်ႈၵေႃႈမႃးမွၵ်ႇ ပေႃးမႃးမွၵ်ႇၵေႃႈ ႁပ်ႉၵႂၢမ်း လႄႈၵေႃႈၸွမ်းပိူၼ်ႈ ၵႂႃႇတဵမ်ၸဝ်ႉၶႃႈ မိူဝ်ႈၼႆႉ ၵႂႃႇတဵမ်ၸဝ်ႉ တိုၵ်ႉမႃးႁွတ်ႈႁိူၼ်းၶိုၼ်းတေႃႈလဵဝ်ၼႆႉ။ ၶဝ်ၸဝ်ႈဝႃႈ ၼႂ်းၵမ်ႇၽႃႇၼႆႉ ၶိူဝ်းၵူၼ်းသွင်မဵဝ်းၼႆႉ မီးၽိင်ႈထုင်းဢၼ်လီဢေႃႈ။ ဝႃႈၸိူင်ႉၼၼ်ၶႃႈ။ ႁဝ်းၶႃႈ ပီႈၼွင်ႉတႆးႁဝ်း ဢမ်ႇမီးႁႃႉၼႆတႄႉ ဢမ်ႇၸႂ်ႈ၊ မီးယူႇၶႃႈ၊ မီးယူႇ၊ ဢၼ်လီၵေႃႈမီးယူႇ။ ၵူၺ်းၵႃႈ ပီႈၼွင်ႉတႆးၼႆႉ ပိုၼ်ႉထၢၼ် လွင်ႈမၼ်ႈၵိုမ်း၊ တၢင်းယိူင်းဢၢၼ်း လွင်ႈမၼ်ႈၵိုမ်း၊ ၼႂ်းၸႂ်လိုၵ်ႉလိုၵ်ႉ ၽႅၼ်ၵၢၼ်လိုၵ်ႉလိုၵ်ႉ ယိူင်းဢၢၼ်းလိုၵ်ႉလိုၵ်ႉ ဢၼ်မီးၶၢဝ်းယၢဝ်းတေႃႇထိုင် ၸူဝ်ႈလုၵ်ႈပၢၼ်လၢၼ် လႄႈ တူဝ်ၸဝ်ႈၵဝ်ႇ ဢမ်ႇလႅၵ်ႈလၢႆႈသေပွၵ်ႈ ဢၼ်ဝႃႈၼၼ်ႉ မၼ်းမီး။ ပေႃးၵႂႃႇယူႇၼႂ်းၵႄႈမၢၼ်ႈ ၵေႃႈယိူင်ႈမၢၼ်ႈ၊ ၵူႈမဵဝ်းဢႃႉ ယိူင်ႈမၢၼ်ႈ။ ထုင်းၸၢမ်ႇၸဝ်ႈၵဝ်ႇၼၼ်ႉ ဢမ်ႇႁဵတ်း၊ ႁဵတ်းထုင်းၸၢမ်ႇပိူၼ်ႈ ၼႆႉတႄႉမီးယူႇ။ ပေႃးမႃးယူႇမိူင်းထႆးၵေႃႈ ယိူင်ႈထႆး၊ ၼုင်ႈမိူၼ်ထႆး၊ လၢတ်ႈမိူၼ်ထႆး၊ ၵိၼ်မိူၼ်ထႆး၊ ၵႂႃႇမိူၼ်ထႆး၊ ယဵၼ်ငႄႈၵေႃႈမိူၼ်ထႆး၊ လၢႆးႁဵတ်းလၢႆးသၢင်ႈၵေႃႈမိူၼ်ထႆး၊ လၢႆးယူႇလၢႆးၵိၼ်ၵေႃႈမိူၼ်ထႆး၊ လၢႆး လႅၵ်ႈလၢႆႈၸွမ်းၵေႃႈမိူၼ်ထႆးၵႂႃႇ။ ဢၼ်ၼႆႉပွင်ႇဝႃႈ လွင်ႈၼႅၼ်ႈၼႃ မၼ်ႈၵိုမ်း ၸိူဝ်ႉၸၢတ်ႈၸဝ်ႈၵဝ်ႇ ဢၼ်ဢမ်ႇလႅၵ်ႈလၢႆႈသေဢိတ်းၼၼ်ႉ ပေႃးႁဝ်းၶႃႈတႅၵ်ႈတူၺ်း မီးၵူၼ်းသွင်ၶိူဝ်းၼႂ်းၵမ်ႇၽႃႇဝႃႈၼၼ်ႉ ထီႉၼိုင်ႈၼႆႉ ၶိူဝ်းၶႄႇ။ ဢၼ်ၼႆႉ ပီႈၼွင်ႉၼႆႉ ၶဝ်ယူႇၼႂ်းမိူင်းယူႇၼၢၼ်ႇ ၶဝ်ပဵၼ်တႆး ၶဝ်လၢတ်ႈၵႂၢမ်းတႆးၶႃႈ။ ၵူၺ်းၵႃႈ လၢတ်ႈၵႂၢမ်းၶႄႇတၢင်းႁိူၼ်းၵေႃႈလႆႈ ၶဝ်မေႃၵႂၢမ်းၶႄႇၵူႈၵေႃႉ၊ လၢတ်ႈၵႂၢမ်းတႆးတၢင်းႁိူၼ်းၵေႃႈလႆႈ ၶဝ်ၵေႃႈမေႃၵႂၢမ်းတႆး၊ ၶဝ်ၵေႃႈလၢတ်ႈတေႃႇၶႃႈၵႂၢမ်းတႆး၊ ၶႃႈလၢတ်ႈတေႃႇၶဝ်ၵႂၢမ်းတႆး ၶဝ်ၵေႃႈလၢတ်ႈၵႂၢမ်းတႆးယူႇ။ ၶဝ်ၸဝ်ႈႁဵတ်းတင်းသွင်မဵဝ်းၶႃႈ ၶိုၼ်ႈႁိူၼ်းမႂ်ႇမိူဝ်ႈၼႆႉ ၽိင်ႈထုင်းၶႄႇၼႃႇ ၽိင်ႈထုင်းၶႄႇ ဢၼ်တီႈပီႈၼွင်ႉမိူင်းၶႄႇၶဝ်ႁဵတ်းဝႆႉ ၽိင်ႈထုင်းလီလီ လၢႆးၶိုၼ်ႈႁိူၼ်းမႂ်ႇၼၼ်ႉ မီးၶုၼ်လီၽီမျၢတ်ႈၶဝ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼႆႉၵေႃႈ ၶဝ်ၵေႃႈႁဵတ်းၵမ်းလဵဝ် ပၢင်းမႃးၵမ်းလဵဝ် တင်ႈတီႈယူႇပၼ်ၵမ်းလဵဝ်ဢႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၶဝ်ႁွင်ႉ ၸဝ်ႈၽၢႆႇပၢႆးမၢၵ်ႈမီး ၸဝ်ႈၽၢႆႇပၢႆးမၢၵ်ႈမီး ငိုၼ်းၶမ်း ဢၼ်ဝႃႈၼၼ်ႉ ၶုၼ်ၽီၼၼ်ႉၵႃႈ ၶုၼ်ၽီ ထႅင်ႈၸဝ်ႈသမ်ႉ ၸဝ်ႈၵူၼ်းဢူး ၸဝ်ႈၵူၼ်းဢူးသမ်ႉပဵၼ်ၵူၼ်းဢၼ်သိုဝ်ႈယူဝ်း မီးၵတိသဵတ်ႈၸႃႇ မၼ်ႈၵိုမ်း တၢင်းယိူင်းဢၢၼ်း မၼ်ႈၵိုမ်း မၼ်ႈၶူင်း မီးထၢတ်ႈၸႂ် မၼ်ႈၵိုမ်း မၼ်ႈၶူင်း လႄႈ မီးပၢႆးၸႂ်ၵႅၼ်ႇၶႅင် မီးၵတိသဵတ်ႈၸႃႇ တႄႉတႄႉဝႃႈဝႃႈ ၵူၼ်းၵေႃႉၼႆႉ မိူဝ်ႈမီးမိူင်းၵူၼ်း မၼ်းၸဝ်ႈတၢႆၵႂႃႇယဝ်ႉၵေႃႈ ပီႈၼွင်ႉၶႄႇၶဝ် ႁဵတ်းႁၢင်ႈမၼ်းၸၢႆးႁေ ၵူႈၵၢႆႇၵူႈတီႈ မီးၵူႈဝၢၼ်ႈ မီးၵူႈဝဵင်း မီးၵူႈဢိူင်ႇ မီးတင်းမိူင်း ယဝ်ႉၵေႃႈ မီးၵူႈႁိူၼ်းၼႃႇ မိူဝ်ႈလဵဝ်ၼႆႉၼႃႇ ၶႄႇၶဝ်ၼႆႉ ဢၼ်ၼႆႉၶဝ်ဢဝ်မႃးၸွမ်းတီႈမိူင်းယူႇၼၢၼ်ႇႁေ မႃးတင်ႈဝႆႉ ၸင်ႇဝႃႈ ၽိင်ႈထုင်းၶႄႇၼႆႉ ပေႃးၶဝ်မႃးယူႇမိူင်းထႆးၼႆၵေႃႈ ၶဝ်ၵေႃႈဝႆႈၽြႃးမိူၼ်ၼင်ႇႁဝ်း ၶဵင်ႇၽြႃးၵေႃႈၶဝ်ႁဵတ်းဢႃႈ မွၵ်ႇမေႃႈၼမ်ႉၵေႃႈၶဝ်သႂ်ႇဢႃႈ ၽြႃးၵေႃႈၶဝ်ပူႇၸႃႇမႃး သိုဝ်ႉမႃးမိူၼ်ၵၼ် တဵၼ်းၵေႃႈၶဝ်တႆႈ မၢၵ်ႇမႆႉၵေႃႈၶဝ်လူႇ ၼမ်ႉၵေႃႈၶဝ်လူႇ မၼ်းပွင်ႇဝႃႈ ၽိင်ႈငႄႈၸဝ်ႈၵဝ်ႇ ဢၼ်ယၢမ်ႈမီးမႃး ၸဵမ်မိူဝ်ႈပူႇပၢၼ်မွၼ်ႇ ၵေႃႈဢမ်ႇပႅတ်ႈ တိုၼ်းပႅတ်ႈၶႃႈ ႁဵတ်းၸွမ်းတဵမ်တဵမ်ထူၼ်ႈထူၼ်ႈ ၼင်ႇႁိုဝ်တေမိူၼ်ပိူၼ်ႈဝၢၼ်ႈမိူင်းၼၼ်ႉၼႃႇ ၼင်ႇႁိုဝ်တေမိူၼ်ပိူၼ်ႈဝၢၼ်ႈမိူင်းၼၼ်ႉၵေႃႈ ပိူၼ်ႈၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ၶဝ်ၵေႃႈၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ယုၵ်ႉမိုဝ်းဝႆႈ ၼုင်ႈသိၼ်ႈၼႃႇ ၶဝ်ဢမ်ႇၼုင်ႈၵူၼ် တႄႉတႄႉၼႆႉ ၶိူဝ်းၶဝ်ၼႆႉၼုင်ႈၵူၼ် ၶဝ်ၼုင်ႈသိၼ်ႈ ၼုင်ႈသိၼ်ႈယၢဝ်း ၼုင်ႈသိူဝ်ႈယၢဝ်း ႁၢင်ႈၶိူင်ႈ မိူၼ်တႆးႁဝ်းၼႃႇ ၼုင်ႈၶူဝ်းမိူၼ်တႆးႁဝ်း ၵွပ်ႈပိူဝ်ႈဝႃႈ ႁႂ်ႈပိူၼ်ႈတူၺ်းဝႃႈ ဢမ်ႇပႅၵ်ႇဢမ်ႇပိူင်ႈသင် မိူၼ်တင်းတႆးႁဝ်းၵူၺ်းၼႃႇ ပေႃးပိူၼ်ႈတူၺ်း ပေႃးဢမ်ႇႁူႉ ပေႃးၵေႃႉႁူႉၵေႃႈႁူႉဝႃႈ ဢေႃႈ ၶဝ်ၸဝ်ႈၼႆႉပဵၼ်ၵူၼ်းမိူင်းယူႇၼၢၼ်ႇ ၵူၼ်းႁူႉၵေႃႈႁူႉ ၵေႃႉဢမ်ႇႁူႉၵေႃႈဢမ်ႇႁူႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မီးထုင်းၸၢမ်ႇလီ သမ်ႉပေႃးဝႃႈ ၵႂႃႇယူႇဝၢၼ်ႈလႂ်မိူင်းလႂ်ၵေႃႈ ၶဝ်ဢမ်ႇပႅတ်ႈထုင်းၸၢမ်ႇၶဝ် ယဝ်ႉၵေႃႈ ၶဝ်ၸွမ်းထုင်းၸၢမ်ႇပိူၼ်ႈလႆႈ လီလီငၢမ်းငၢမ်း လီဢၢမ်းၼမ်ႉၸႂ်ၶဝ်ၸဝ်ႈ မီးဝႆႉၼႂ်းဢွၵ်းဢေႃၶဝ်ၸဝ်ႈတႃႇသေႇ ၵူႈၵေႃႉၵူႈၵူၼ်း ဢမ်ႇလႆႈသွၼ် ဢမ်ႇလႆႈလၢတ်ႈ တိုၼ်းပဵၼ်ၼႆဝႆႉ ၵိုၵ်းမႃး တင်ႈတႄႇၵိူတ်ႇ တေႃႇထဝ်ႈတေႃႇတၢႆ ၵူႈၵေႃႉၶႃႈ။ ႁဝ်းၶႃႈႁၼ်တီႈမိူင်းၵိုင် လၢၼ်ႉၵလႃးၼၼ်ႉၼႃႇ လၢၼ်ႉၵလႃးၼၼ်ႉ တႅမ်ႈလိၵ်ႈတႆးလၢႆလၢႆ တီႈလၢၼ်ႉၵလႃးၼၼ်ႉ ႁဝ်းၵႂႃႇႁိူၼ်းလုင်းၵလႃး ၵလႃးၼၼ်ႉ ၵလႃးၵၢင်ၶူၼ်ၼၼ်ႉ ၶဝ်ၵေႃႈလၢတ်ႈၵႂၢမ်းတႆးၼႃႇ ၶဝ်ၵေႃႈၼုင်ႈၵူၼ်တႆး တီႈႁိူၼ်းမၼ်းၵေႃႈတႅမ်ႈလိၵ်ႈတႆးဝႆႉ ႁဝ်းၶႃႈၶိုၼ်ႈမိူဝ်းၼိူဝ်ႁိူၼ်းမၼ်းၵေႃႈမီးၶဵင်ႇၽြႃးႁေၼႃႇ ၶဵင်ႇၽြႃးၵေႃႈမီး ၼၼ်ႉၼႃႇ ပီႈၼွင်ႉၵလႃးၵေႃႈ လီယွင်ႈယေႃးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ႁူဝ်ၸႂ်လီငၢမ်းၶဝ်ၸဝ်ႈ လွင်ႈဝႃႈၵႂႃႇႁွတ်ႈမိူင်းလႂ်ၵေႃႈ ထုင်းၸၢမ်ႇမိူင်းၼၼ်ႉ ၶဝ်ဢမ်ႇၶတ်းၼႃႇ ၶဝ်ဢမ်ႇၶတ်း ၶဝ်ႁဵတ်းၸွမ်း ထုင်းၸၢမ်ႇၸဝ်ႈၵဝ်ႇၵေႃႈ ၶဝ်ဢမ်ႇပႅတ်ႈၼႃႇ ၵလႃးၼႆႉ။ ႁဝ်းမႃးထႅင်ႈတီႈလႃႈသဵဝ်ႈ ၵလႃးၼႃႇ ၼႆႉၵေႃႈ ၵလႃးၼႃႇ လၢၼ်ႉၵလႃးၼႃႇ တႅမ်ႈလိၵ်ႈတႆးဝႆႉ ႁဝ်းထၢင်ႇပဵၼ်လၢၼ်ႉတႆးၵွၼ်ႇ ႁဝ်းၶဝ်ႈၵႂႃႇ ၶဝ်ပဵၼ်ၵလႃးတင်းႁိူၼ်း တႅမ်ႈလိၵ်ႈတႆးဝႆႉၼႃႇ တႅမ်ႈလိၵ်ႈတႆးတူဝ်ယႂ်ႇၵမ်းလဵဝ်ၼႃႇ ၵွပ်ႈပိူဝ်ႈဝႃႈပဵၼ်မိူင်းတႆးၼႃႇ။ သမ်ႉလႃႈသဵဝ်ႈလႆႈၵႂႃႇလၢႆတီႈ ပီႈၼွင်ႉၶႄႇ ၶႄႇၶဝ်ၼႃႇ မီးၶဵင်ႇၽြႃးပဵၼ်ၸဝ်ႈၼႃႇ ႁဝ်းၶိုၼ်ႈမိူဝ်းၼႆႉ ၶဵင်ႇၽြႃးၵေႃႈမီး ၽြႃးၵေႃႈဝႆႈ လူႇမၢၵ်ႇမႆႉမၢၵ်ႇတွၵ်ႇၵေႃႈလူႇ၊ လူႇၼမ်ႉၵေႃႈလူႇ၊ လူႇမွၵ်ႇၵေႃႈလူႇ၊ မွၵ်ႇၵၼ်ၶဝ် ႁၢင်ႈလီ ႁဵတ်းဝႆႉၶႅမ်ႉလႅပ်ႈၵမ်းလဵဝ်ၼႃႇ။ ၶိင်ႇၽြႃးၶဝ် မူတ်းသႂ်ၶႅမ်ႉလႅပ်ႈ။ ၶိင်ႇတၢင်ႇသူမ်ႈတေႃႇၵေႃႈတၢင်ႇ တႆႈတဵၼ်းႁွမ်ၵေႃႈတႆႈ၊ တဵၼ်းၽႅင်းတႅင်ႇၵေႃႈတႆႈ၊ ဝႆႈၵေႃႈဝႆႈ။ ၶိင်ႇၸဝ်ႈဢၼ်ၶဝ်မီးဝႆႉ ပိူၼ်ႈႁွင်ႉဝႃႈ ၶိင်ႇၽီၼၼ်ႉၼႃႇ၊ ၵႂၢမ်းတႆးလႄႈဝႃႈ ၶိင်ႇၽီၼႃႇ။ ဢၼ်ၼၼ်ႉၵေႃႈ ၶဝ်ၵေႃႈၵူဝ်းၵႂၢႆႇမိူၼ်ၵၼ်၊ ၶဝ်ၵေႃႈမီးတင်းသွင်ၸၼ်ႉၼႃႇ။ ၸၼ်ႉတႂ်ႈၼၼ်ႉ ၵိုၵ်းမႃးတႄႇမိူဝ်ႈပၢၼ်ပေႃႈထဝ်ႈမႄႈထဝ်ႈ ပၢၼ်ပူႇပၢၼ်ၼၢႆးၶဝ် မီးမႃးထုင်းၸမ်ႈ။ ဢၼ်ၼပ်ႉထိုဝ်ၽီၵေႃႈ ၼပ်ႉထိုဝ်ယူႇၼႃႇ၊ ယင်းမီးယူႇ။ ၼိူဝ်ၸၼ်ႉသွင်သမ်ႉ ၶိင်ႇၽြႃးၵေႃႈႁဵတ်းၼႃႇ၊ ပွင်ႇဝႃႈ ပိူၼ်ႈမႃးယူႇမိူင်းႁဝ်း ပိူၼ်ႈၼႆႉပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းမီးၽိင်ႈငႄႈၽိင်ႈထုင်းဢၼ်လီၼႃႇ။ ႁဝ်းၶႃႈၵေႃႈလူဝ်ႇ တႆးႁဝ်းၼႆႉ ယႃႇပေယဵၼ်းၼႃႇ၊ ႁဝ်းၶႃႈၶႂ်ႈဝႃႈတႄႉ တႆးႁဝ်းယႃႇပေယဵၼ်း။ ႁဝ်းၵႂႃႇယူႇမိူင်းလႂ်ၵေႃႈယဝ်ႉ ႁဝ်းယုၵ်ႉမိုဝ်းဝႆႈသင်ၵေႃႈလႆႈ၊ ၵူၺ်းၵႃႈ ယႃႇပေပႅတ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႃႇ၊ ယႃႇပေပႅတ်ႈလႃးလႃး။ ယႃႇပေၵႂႃႇၶဝ်ႈၶရိယၢၼ်ႇ၊ ယႃႇပေၵႂႃႇၶဝ်ႈမူႇသလိမ်ႇ၊ ယႃႇပေၵႂႃႇၶဝ်ႈတၢင်ႇမဵဝ်း။ ႁဝ်းၶႃႈၵေႃႈ ဢမ်ႇႁၢမ်ႈႁႂ်ႈမဵဝ်း၊ ပၼ်ၶဝ်ႈယူႇၵူႈမဵဝ်း၊ ပၼ်ၼပ်ႉထိုဝ်ယူႇၵူႈမဵဝ်းၼႃႇ၊ ပၼ်တူၺ်းၵူႈမဵဝ်း။ သမ်ႇပုတ်ႉထသ်သ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇ ဢေႃႈၶႃႈ မႃးၶႃႈ မႃးၶႃႈ ဢေႃႈ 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 တေလႆႈၵႂႃႇႁပ်ႉႁႃႉ၊ တေၵႂႃႇႁပ်ႉႁႃႉ၊ ၶဝ်မႃးၵူၺ်း တွင်ႈႁၼ်ႁိူၼ်း။ ဢေႃႈ ဢေႃႈ မႃး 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 တႆႈတဵၼ်းဝႆႉ မႃးၼႆႉ ဢေႃႈ။ ယဝ်ႉၵေႃႈ ၼပ်ႉထိုဝ်ဢၼ်လႂ်ၵေႃႈလႆႈၶႃႈ၊ ႁွတ်ႈမိူင်းလႂ်ၵေႃႈ ၼပ်ႉထိုဝ်ႁႂ်ႈမိူၼ်ပိူၼ်ႈ ဝႆႈမိူၼ်ပိူၼ်ႈ။ သဵင်တႆးႁဝ်း ဝႆႈလႆႈၶႃႈ၊ ၵူဝ်းၵႂၢႆႇလႆႈၶႃႈ၊ ၼပ်ႉထိုဝ်လႆႈၶႃႈ၊ ၼပ်ႉယမ်လႆႈၶႃႈ။ ၵူၺ်းၵႃႈ ထုင်းၸၢမ်ႇတႆးႁဝ်း ယႃႇပေပႅတ်ႈ။ ထုင်းၸၢမ်ႇတႆးႁဝ်း ဢၼ်ပေႃႈႁဝ်းဢွၼ်ႁဵတ်းမႃး မႄႈႁဝ်းဢွၼ်ႁဵတ်းမႃးၼၼ်ႉ ယႃႇပေပႅတ်ႈႁႂ်ႈမဵဝ်း၊ ႁဵတ်းၸွမ်းထုင်းၸၢမ်ႇႁဝ်း။ လိူၼ် 3 ႁဵတ်းၶဝ်ႈယႃႇၵူႉၼႃႇ တၢမ်ႇၸႃႉ ထုင်းၸၢမ်ႇတႆးႁဝ်း။ လိူၼ် 7 ႁဵတ်းၶဝ်ႈပုၵ်း ၶဝ်ႈတမ်ငႃးၼႃႇ။ လိူၼ် 5 ႁဵတ်းၶဝ်ႈမုၼ်းႁေႃႇ၊ လိူၼ်ႁဵတ်းပီမႂ်ႇတႆးၼႃႇ။ ဝၼ်း 8 ၶမ်ႈ လိူၼ်လပ်းလိူၼ်မူၼ်း ၶိုၼ်ႈၵၢၼ်ႇၶိုၼ်ႈၵျွင်း လွင်းသွမ်းလွင်းပၢၼ်း လူႇတၢၼ်း မွၵ်ႇၼမ်ႉၽႆးတဵၼ်း မၢၵ်ႇမႆႉမၢၵ်ႇတွၵ်ႇ တမ်ႈတီႈၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ၸိူဝ်းၼႆႉ ႁႂ်ႈဢွၼ်ၵၼ်ႁဵတ်းၵၼ်။ ထုင်းၸၢမ်ႇႁဝ်းၵေႃႈ ယႃႇပေပႅတ်ႈၼႃႇ၊ ထုင်းၸၢမ်ႇပိူၼ်ႈၵေႃႈ ဢဝ်လႆႈယူႇ ႁဵတ်းလႆႈယူႇ။ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင်လႄႈ ယူႇၼႂ်းၵႄႈပိူၼ်ႈငၢႆႈ၊ ယူႇမိူင်းလႂ်ၵေႃႈ ယူႇငၢႆႈ၊ ယူႇမိူင်းလႂ်ၵေႃႈ ၸိူဝ်ႉၶိူဝ်းတႆး ယႃႇႁႂ်ႈႁၢႆ၊ ၵႂၢမ်းတႆး ယႃႇႁႂ်ႈႁၢႆ၊ ၵႂၢမ်းတႆး ယႃႇႁႂ်ႈႁၢႆ၊ ၶူဝ်းတႆး ယႃႇႁႂ်ႈႁၢႆ၊ ၸိူဝ်ႉၸၢတ်ႈတႆး ယႃႇႁႂ်ႈႁၢႆ၊ ႁႂ်ႈလုၵ်ႈလၢင်းႁဝ်းလႆႈႁူႉဝႆႉ၊ လုၵ်ႈလၢၼ်ႁဝ်းလႆႈႁူႉဝႆႉ။ ယဝ်ႉၵေႃႈ ၸိူဝ်ႉၶိူဝ်းႁဝ်း တေၵႂႃႇယူႇၼႂ်းၵႄႈပိူၼ်ႈ မိူင်းလႂ်ၵေႃႈ ယူႇလႆႈၼႃႇ။ ထုင်းၸၢမ်ႇပိူၼ်ႈၵေႃႈဢဝ်၊ ၼုင်ႈမိူၼ်ပိူၼ်ႈ လၢတ်ႈမိူၼ်ပိူၼ်ႈ ႁဵတ်းမိူၼ်ပိူၼ်ႈ၊ ၵူၺ်းၵႃႈ ထုင်းၸၢမ်ႇၸဝ်ႈၵဝ်ႇ ယႃႇပေလိုမ်းလႃးလႃးၼၼ်ႉၶႃႈၼေႃႈ။ ၶႂ်ႈဝႃႈတႄႉ မႃးၵႂၢမ်းသွင်ၶေႃႈမိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းၵမ်ႇၽႃႇၼႆႉ လီဢၢမ်းၸႃႉ ၵူၼ်းၶႄႇၶိူဝ်းၼိုင်ႈ ၵူၼ်းၵလႃးၶိူဝ်းၼိုင်ႈ ၶဝ်သွင်ၶိူဝ်းၼႆႉ မီးထုင်းၸၢမ်ႇလီငၢမ်း မီးၽိင်ႈငႄႈလီငၢမ်း မီးလွင်ႈလီၼမ်ၼႃႇ။ ႁဝ်းၶႃႈလူဝ်ႇလဵပ်ႈႁဵၼ်း ၸိူဝ်ႉၶိူဝ်းၶဝ်ၵေႃႈၶိုၼ်ႈယႂ်ႇၼႃႇ၊ ၶႄႇၵေႃႈၶိုၼ်ႈယႂ်ႇ ၵလႃးၵေႃႈၶိုၼ်ႈယႂ်ႇၼႃႇ။ ႁဝ်းလူဝ်ႇလဵပ်ႈႁဵၼ်း ႁဝ်းလူဝ်ႇလႆႈလႃႇ ဢၼ်လီပိူၼ်ႈၼၼ်ႉ ႁဝ်းလူဝ်ႇဢဝ်ယိူင်ႈၼႃႇ၊ ႁဝ်းလူဝ်ႇလႆႈယိူင်ႈ ႁဝ်းလူဝ်ႇလႆႈၵဵပ်းမႃးယိူင်ႈ ႁႂ်ႈပဵၼ်ၽွၼ်းလီ တႃႇၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းတႆးႁဝ်း၊ ႁႂ်ႈတႆးႁဝ်းၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇၶႄႇၼႃႇ၊ ႁႂ်ႈတႆးႁဝ်းၶိုၼ်ႈယႂ်ႇမႂ်ႇသုင်မိူၼ်ၶႄႇၶဝ်ၼႃႇ။ ပီႈၼွင်ႉၶႄႇၼႆႉ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃၸွႆႈၵၼ်ၼႃႇ၊ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ပီႈၼွင်ႉတႆးႁဝ်းၵေႃႈ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၸွႆႈၵၼ် ႁႂ်ႈၽွမ်ႉၵၼ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ၊ ႁၵ်ႉၵၼ်ၼမ်ၼမ်ၶႃႈ၊ မႂ်ႇသုင်ၶႃႈ။ မီးပီႈၼွင်ႉမႃးၶႃႈ၊ ၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။